ၶၢဝ်ႇပၢင်တိုၵ်း တီႈမေႃးသူဝ်ႇ ၸႄႈမိူင်းယၢင်းလႅင်ၼၼ်ႉ သိုၵ်းမၢၼ်ႈလႆႈမၢတ်ႇၸဵပ်း 30 ၵေႃႉ။ မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၼႂ်းမိူင်း။ ၸွမ်းၼင်ႇ ၾဵတ်ႉသ်ပုၵ်ႉ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉဝႃႈ ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် ပိုၼ်ၽၢဝ်ႇဢွၵ်ႇဝႆႉ ၼႂ်းဝၼ်းထီႉ 16 လိူၼ်တီႇသႅမ်ႇပႃႇ ပီ 2022 မိူဝ်ႈၼႆႉဝႃႈ ၼႂ်းပၢင်တိုၵ်း ၸႄႈဝဵင်းတီႇမေႃႉသူဝ်ႇ ၸႄႈမိူင်းယၢင်းလႅင် ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ လႆႈမီးလွင်ႈမၢတ်ႇၸဵပ်းမွၵ်ႈ 30 ၼႆယဝ်ႉ။ တႄႇမိူဝ်ႈၼႂ်းဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2022 ၼၼ်ႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶဝ်ႈမႃးထိုင် ၽၢႆႇတၢင်းဝၢၼ်ႈၾႅတ်ႉတရဵၼ်ႇ လႄႈ ၸမ်ႇပျႃႇ 6 လၵ်း ၸႄႈဝဵင်းတီႇမေႃႉသူဝ်ႇၼၼ်ႉသေ လႆႈပဵၼ်ပၢင်တိုၵ်းၵၼ်တင်း KMDF တပ်ႉၵွင် P09 သၢမ်ပွၵ်ႈ။ ၼႂ်းပၢင်တိုၵ်းၼၼ်ႉ ၵူၼ်းသိုၵ်းၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ လႆႈမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းမွၵ်ႈ 30 ၵေႃႉၼႆယဝ်ႉ။ ယွၼ်ႉၽၢႆႇၶွင်ႇသီႇသိုၵ်းမၢၼ်ႈၶဝ် မီးလွင်ႈမၢတ်ႇၸဵပ်းၼမ်လႄႈ လႆႈၸုတ်ႇၽဝ်ပႅတ်ႈ ဝၢၼ်ႈၾႅတ်ႉသလိၼ်ႇ လႄႈ ဝၢၼ်ႈဝတ်ႉလထြႃး ၼႆယဝ်ႉ။ သိုပ်ႇသေၼႆႉၵေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ လႆႈလႃႈလီႈပိုတ်းယိုဝ်း မၢၵ်ႇလူင်မၢၵ်ႇ တူၵ်းသႂ်ႇတီႈၼႂ်းဝၢၼ်ႈတေႃႇတေးၼၼ်ႉ သၢမ်လုၵ်ႈလႄႈ တိူဝ်ႉၺႃးၵူၼ်းမိူင်းၵေႃႉၼိုင်ႈ လႆႈတၢႆၵႂႃႇၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2022 ၶွင်ႇသီႇသိုၵ်းမၢၼ်ႈ ဢၼ်မႃးႁွတ်ႈဝႆႉ တီႈၼႂ်းဝၢၼ်ႈၾႅတ်ႉတရဵၼ်ႇၼၼ်ႉ မီးလွင်ႈပိုတ်းယိုဝ်း ၵွင်ႈဢွၼ်ႇၵွင်ႈလူင်တင်းၼမ်သေ တိုၵ်းယိုဝ်းၽၢႆႇလဵဝ်ၼႆယဝ်ႉ။ တေႃႈလဵဝ်ၼႆႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ၶဝ်ႈမႃးပၵ်းတပ်ႉယူႇဝႆႉ ၸွမ်းၸိူဝ်း ၼႂ်းၾႅတ်ႉတရဵၼ်ႇ လႄႈ ဝၢၼ်ႈဝၢၼ်ႈရထြႃးၼၼ်ႉလႄႈ ဢမ်ႇႁိုင်သင် ၵမ်းၵမ်းပဵၼ်ပၢင်တိုၵ်းလဵၵ်ႉၵၼ်တင်း ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KMDF တပ်ႉၵွင် P09 ယူႇၼႆ လႆႈႁၼ် KMDF ၶဝ် ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၵေႃႈ ၶႃႈယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၶၢတ်ႈ ၶလိပ်ႉဝီႇတီႇဢူဝ်ႇ ၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။